မႂ်ႇသုင်ၶႃႈၼေႃႈ။ ႁဝ်းမႃးထွမ်ႇတူၺ်း ယႃႈယႃဢၼ်လီသေပိူၼ်ႈ ၼႂ်းၵမ်ႇၽႃႇ။ ယႃႈႁႄႉၵင်ႈတၢင်းပဵၼ်မရဵင်းၵႅၼ်ႇသႃႇ ဢၼ်လီလိူဝ်သေပိူၼ်ႈၵေႃႈ ႁဝ်းထုၵ်ႇလီပႆပၼ်ၵူႈဝၼ်းၼႆၶႃႈ။ ယႃႈယႃဢၼ်တေႁဵတ်းႁႂ်ႈႁဝ်းႁၢင်ႈလီၽၢင်ငၢမ်းၼၼ်ႉသမ်ႉ ႁဝ်းထုၵ်ႇလီၼွၼ်းပၼ်ပုင်ႇမၢၼ်ႇလႄႈ ၼွၼ်းပၼ်ႁႂ်ႈဢိမ်ႇဢိမ်ႇၵူႈဝၼ်းၼႆၶႃႈ။ တီႈဢေႇသုတ်းမၼ်းၵေႃႈ 7 ထိုင် 8 ၸူဝ်ႈမူင်း ဢမ်ႇၼၼ်ၵေႃႈ 6 ၸူဝ်ႈမူင်းၼႆၶႃႈ။ ဢမ်ႇထုၵ်ႇလီၼွၼ်းလိူဝ်လႄႈ ဢမ်ႇထုၵ်ႇလီၼွၼ်းယွမ်းၶႃႈၼေႃႈ။ ယႃႈယႃဢၼ်ၶႅမ်ႉသုတ်း တွၼ်ႈတႃႇၼႂ်းတူဝ်ၶိင်းၵူၼ်းႁဝ်း ၵူႈတီႈတီႈၼၼ်ႉသမ်ႉ ႁဝ်းထုၵ်ႇလီၵိၼ်ပၼ်ၼမ်ႉမူတ်းသႂ် ႁႂ်ႈၵုမ်ႇထူၼ်ႈၼႆၶႃႈၼႃ။ ယႃႈယႃဢၼ်တေႁဵတ်းႁႂ်ႈႁဝ်းၼၢၼ်းၵႄႇလႄႈၼၢၼ်းထဝ်ႈၼၼ်ႉသမ်ႉ ႁဝ်းထုၵ်ႇလီၵႆႉၵႆႉယုမ်ႉပၼ်လႄႈ ထုၵ်ႇလီႁႃတၢင်းသိူဝ်းပၼ်တူဝ်ၸဝ်ႈၵဝ်ႇၼႆၶႃႈၼႃ။ ယႃႈယႃဢၼ်တေၸွႆႈႁဵတ်းႁႂ်ႈ လုပ်ႇၼႂ်းတူဝ်ၶိင်းၵူၼ်းႁဝ်းၼႆႉ ႁႂ်ႈၵႅၼ်ႇၶႅင်ၼၼ်ႉသမ်ႉ ႁဝ်းထုၵ်ႇလီဢွမ်ႇလႅတ်ႇပၼ်ၽွင်းမိူဝ်ႈႁူဝ်ၼႂ်။ ယႃႈယႃဢၼ်တေႁဵတ်းႁႂ်ႈပွတ်ႇႁဝ်းၶႅမ်ႉ ပွတ်ႇႁဝ်းၸိုၼ်ႈသႂ်ၼၼ်ႉသမ်ႉ ႁဝ်းထုၵ်ႇလီထူၺ်ႈၸႂ်ပၼ်ဢိမ်ႇဢိမ်ႇ။ ဢၼ်လီတီႈသုတ်းတႄႉ လူဝ်ႇႁႃလူမ်းၵတ်းလူမ်းယဵၼ် လူမ်းဢၼ်မူတ်းသႂ်သေ သုတ်ႇလူမ်းၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ပၼ်ဢိမ်ႇဢိမ်ႇၼႆၶႃႈ။ ယႃႈယႃဢၼ်တေၸွႆႈႁဵတ်းႁႂ်ႈၼႂ်းတူဝ်ၶိင်းၵူၼ်းႁဝ်းမီးႁႅင်းသမ်ႉ ႁဝ်းထုၵ်ႇလီၵႆႉၵႆႉဢဝ်တိၼ်ႁဝ်းၼႆႉ ၸႄႈပၼ်ၼမ်ႉဢုၼ်ႇ။ ယွၼ်ႉပိူဝ်ႈၼၼ်လႄႈ ၸိူဝ်းၼႆႉပဵၼ်ယႃႈယႃဢၼ်လီဢၼ်ၶႅမ်ႉလႄႈ ဢမ်ႇလႆႈသဵင်ႈငိုၼ်းသေဝၢတ်ႇသေပျႃးၶႃႈၼေႃႈ။ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီယူႇၼႆၸိုင် ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ် ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်လႆႈငိၼ်း မိူၼ်ၼင်ႇႁဝ်းသေၵမ်းၶႃႈ။ ၶွပ်ႈၸႂ်ၶႃႈ။